မႂ်ႇသုင်ၶႃႈ မႂ်ႇသုင်။ ယိၼ်းလီႁပ်ႉတွၼ်ႈ တႆးၵေႃႉၶဝ် ၵူႈၵေႃႉၵေႃႉ ၼိူဝ်ဢွၼ်ႇလၢႆး လႄႈ ဢိၵ်ႇပႃး ၽူႈတူၺ်းဝီႇတီႇဢူဝ်ႇၶႃႈႁဝ်း တီႈၶျွင်ႈယူႇထုပ်ႉၶႃႈႁဝ်း ၼိူဝ်ဢွၼ်ႇလၢႆး တင်းမူတ်းတင်းသဵင်ႈၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈလႆႈမႃးႁူပ်ႉမႃးထူပ်းၵၼ် ထႅင်ႈယဝ်ႉၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမႃးသိုပ်ႇၵၢၼ်ႁဵၼ်းၵၢၼ်သွၼ် လိၵ်ႈထႆးႁဝ်းၶႃႈၵႂႃႇထႅင်ႈၼႆၶႃႈၼေႃႈ။ လိၵ်ႈထႆးႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေႁဵၼ်းပဵၼ် ဢၼ်ၼႆႉ သၢမ်သဵင်ၼႆၶႃႈၼေႃႈ။ တၢင်းထႆးၶဝ်တေႁွင်ႉဝႃႈၸိူင်ႉၼႆၶႃႈၼေႃႈ။ တၢင်းထႆးၶဝ်တေႁွင်ႉဝႃႈ ဢၵ်ႉသွၼ်ၼႆၶႃႈ၊ ဢၵ်ႉသွၼ်သၢမ်မူႇၼႆၶႃႈ၊ ဢၵ်ႉသွၼ်သၢမ်မူႇၼႆၶႃႈၼေႃႈ။ ပေႃးတၢင်းတႆးၵေႃႈ တေပဵၼ် တူဝ်မႄႈလိၵ်ႈသၢမ်ၸုမ်းၼၼ်ႉၶႃႈၼႃႇ။ သဵင်ထႆးၼႆႉ တေမီးယူႇသၢမ်သဵင်ၼႆၶႃႈၼေႃႈ။ တေၸႂ်ႉသဵင်သုင်၊ သဵင်ၵၢင်၊ သဵင်ၵၢင်ၼႆႉ သဵင်ၵၢင် ယဝ်ႉၵေႃႈ သဵင်တႅမ်ႇၼႆၶႃႈ။ တေၸႂ်ႉသၢမ်သဵင်ၼႆၶႃႈၼေႃႈ။ ဢၼ်ၼႆႉ ထႆးၶဝ်ႁွင်ႉဝႃႈ พยัญชนะไทย แบ่งตัวอักษร ၼႆၶႃႈၼေႃႈ။ แบ่งตัวอักษรออกเป็นสามหมู่ ၼႆၶႃႈ။ ဢၼ်ၼႆႉ ပီႈၼွင်ႉထႆးၶဝ်တေႁွင်ႉဝႃႈ ဢၵ်ႉသွၼ်သၢမ်မူႇၼႆၶႃႈ။ ဢေႃႈၶႃႈ ဢၵ်ႉသွၼ်သၢမ်မူႇၼႆႉၵေႃႈ တေမႃးဢဝ် ၼႂ်းတူဝ်မႄႈလိၵ်ႈထႆးၶႃႈၼေႃႈ။ พยัญชนะไทย 44 တူဝ်ၼၼ်ႉၶႃႈၼႃႇ။ တေဢဝ်ၼႂ်းတူဝ်မႄႈလိၵ်ႈထႆး 44 တူဝ်ၼၼ်ႉ မႃးၽႄဢွၵ်ႇႁဵတ်းသၢမ်မူႇၼႆၶႃႈၼေႃႈ။ ၼိုင်ႈမူႇၼၼ်ႉၵေႃႈ တေမီးပိူင်ၵၼ်ၼႆၶႃႈၼေႃႈ။ ဢၼ်ပဵၼ် ဢၼ်ႁၼ်ယူႇၼႆႉၶႃႈၼႃႇ။ ဢၼ်တူဝ်ထီႉၼိုင်ႈၼႆႉၶႃႈၼေႃႈ၊ တူဝ်ထီႉၼိုင်ႈၼႆႉၵေႃႈ ဢၵ်ႉသွၼ်ၵၢင်ၼႆၶႃႈၼေႃႈ။ ၶဝ်တႅမ်ႈဝႆႉ ဢၵ်ႉသွၼ်ၵၢင် မီးၵဝ်ႈတူဝ်ၼႆၶႃႈ။ ၵေႃႈပဵၼ်မိူၼ်ၸိူင်ႉဝႃႈ သဵင်ၵၢင်ၼႆၶႃႈၼေႃႈ။ သဵင်ၵၢင်ၼႆႉၵေႃႈ တေမီးၵဝ်ႈတူဝ်ၼႆၶႃႈ။ သဵင်ၵၢင်ၶွင်ထႆးၶဝ်ၼႆႉၶႃႈၼေႃႈ။ တေသဵင်ၵၢင်ၼႆႉၵေႃႈ ၵႂႃႇဢဝ်ၼႂ်း 44 တူဝ်ၼၼ်ႉ မႃးၸႅၵ်ႇၽႄၼႆၶႃႈၼေႃႈ။ သဵင်သုင်သမ်ႉမီး 11 တူဝ်ၼႆၶႃႈ။ တၢင်းထႆးၶဝ်တႅမ်ႈဝႆႉဝႃႈ ဢၵ်ႉသွၼ်သုင် ဢၵ်ႉသွၼ်သုင်မီး 11 တူဝ်ၼႆၶႃႈ။ တေပဵၼ်ၸိူင်ႉၼႆၶႃႈၼေႃႈ။ ဢၼ်ၼႆႉ ဢၵ်ႉသွၼ်သုင်ၼႆၶႃႈ၊ တူဝ်သဵင်သုင်ၼႆၶႃႈၼေႃႈ မီး 11 တူဝ်၊ သဵင်တႅမ်ႇသမ်ႉမီး 24 တူဝ်ၼႆၶႃႈၼေႃႈ။ ၼႆၶႃႈ ဢၼ်ႁၼ်ယူႇၼႆၶႃႈၼေႃႈ။ ဢၼ်ၼႆႉသမ်ႉပဵၼ်သဵင်တႅမ်ႇၼႆၶႃႈၼေႃႈ။ ဢၼ်ႁၼ်ၼႆၶႃႈၼႃႇ။ ဢၼ်တၢင်းၼိူဝ်ၼႆႉသုတ်းသုတ်းၼႆၶႃႈၼေႃႈ။ ဢၼ်တၢင်းၼိူဝ်ၼႆႉသုတ်းသုတ်း ဢၼ်တီႈႁၼ်ၼႆႉတေပဵၼ်တူဝ်ၼိုင်ႈၶႃႈၼေႃႈ။ ႁဝ်းၶႃႈလႆႈႁဵၼ်းၵၼ်ယဝ်ႉၵႂႃႇယဝ်ႉၼႆၶႃႈၼေႃႈ။ ပေႃးဝႃႈ ဢမ်ႇပႆႇပွင်ႇၸႂ်ဝႃႈ တူဝ်ၼိုင်ႈတူဝ်သွင်ပဵၼ်ၸိူင်ႉႁိုဝ်ၼႆၵေႃႈ ၶဝ်ႈမႃးၶိုၼ်းလဵပ်ႈႁဵၼ်းတူၺ်းၶိုၼ်းတီႈ ၶလိပ်ႉဝီႇတီႇဢူဝ်ႇၶႃႈႁဝ်းၼႆၶႃႈၼေႃႈ။ တီႈဝီႇတီႇဢူဝ်ႇၶႃႈႁဝ်းလႆႈထၢႆႇဝႆႉတီႈၶျွင်ႈယူႇထုပ်ႉၶႃႈႁဝ်းၼႆႉယူႇၼႆၶႃႈၼေႃႈ။ ၵေႃႈၶဝ်ႈၵႂႃႇလဵပ်ႈႁဵၼ်းတူၺ်းၶိုၼ်းၵေႃႈလႆႈ။ ဢၼ်တီႈပုၵ်ႈမၢႆၼိုင်ႈၼႆၶႃႈၼေႃႈ။ ဢၼ်ၼႆႉမၼ်းတႅမ်ႈဝႆႉၼႆႉပဵၼ်ဢၵ်ႉသွၼ်ၵၢင်ၶႃႈ၊ ပဵၼ်သဵင်ၵၢင်ၶႃႈၼေႃႈ၊ မီးၵဝ်ႈတူဝ်ၶႃႈ။ ၼႆႉမီးၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ မၼ်းတေမီးပႃးၵႂၢမ်းဝႃႈမၼ်းႁေၼႆၶႃႈၼေႃႈ၊ ၼင်ႇႁိုဝ်တေတွင်းငၢႆႈ ၼင်ႇႁိုဝ်တေဢမ်ႇလိုမ်းၼႆၶႃႈၼႃႇ ဝႃႈဢၵ်ႉသွၼ်ၵၢင်ၼၼ်ႉၵေႃႈ သဵင်ၵၢင်မီးလၢႆတူဝ် ပဵၼ်ယၢင်ႇလၢႆလၢႆၼႆႉ ၼင်ႇႁိုဝ်တေတွင်းၼၼ်ႉ ၶဝ်မီးပၼ် ၸိူင်ႉဝႃႈ ပေႃးၵႂၢမ်းတႆးၵေႃႈ တေပဵၼ်ဝွၵ်းလင်ႇၵႃႇၼၼ်ႉၶႃႈၼေႃႈ၊ ပဵၼ်ဝွၵ်းပဵၼ်လင်ႇၵႃႇ ဝၢၵ်ႇဝႆႉတူဝ်မႄႈမၼ်းၼႆၶႃႈၼေႃႈ၊ တူဝ်မၼ်းၶႃႈ၊ တူဝ်မႄႈလိၵ်ႈမၼ်းၼႆၶႃႈဢေႃႈ။ ယဝ်ႉၵေႃႈ သဵင်သုင်ၵေႃႈ တေမီးၵႂၢမ်းဝၢၵ်ႇၼႆၶႃႈၼေႃႈ၊ ၵႂၢမ်းဝၢၵ်ႇ ဢမ်ႇၼၼ်ၵေႃႈ ပဵၼ်လင်ႇၵႃႇၼၼ်ႉၶႃႈၼႃႇ။ ထႆးၶဝ်တေႁွင်ႉဝႃႈ ၶဝ်တေဝႃႈၸိူင်ႉၼႆ ၵလွၼ်းၼၼ်ႉၶႃႈၼေႃႈ၊ ပဵၼ်ၵလွၼ်းၼၼ်ႉၶႃႈၼႃႇ။ ပေႃးတၢင်းထႆးၵေႃႈ တၢင်းတႆးၵေႃႈ တေပဵၼ်ဝွၵ်း ၼၼ်ႉၵေႃႈ လင်ႇၵႃႇၼၼ်ႉၶႃႈၼေႃႈ။ ၶဝ်မႃးတိတ်း ၸိူင်ႉဝႃႈ ၶဝ်ဢဝ်မႃးတႅင်ႇဝႆႉၼႆၶႃႈၼေႃႈ၊ ၶဝ်ဢဝ်မႃးတႅင်ႇဝႆႉၼႆၶႃႈဢေႃႈ။ ဢေႃႈၶႃႈ ၼင်ႇႁိုဝ်တေဢမ်ႇသုမ်းၶၢဝ်းယၢမ်းၼၼ်ႉ ၶႃႈတေၶဝ်ႈလဵပ်ႈႁဵၼ်းၸွမ်းၵၼ်ၼၼ်ႉၼႆၶႃႈၼေႃႈ၊ လဵပ်ႈႁဵၼ်းတူၺ်းၸွမ်းၵၼ်ၼႆၶႃႈ။ ဢၼ်ႁၼ်တၢင်းၼႆႉတႄႉ ၶဝ်တႅမ်ႈဝႆႉဝႃႈ ဢၵ်ႉသွၼ်သၢမ်မူႇၼႆၶႃႈဢေႃႈ။ พยัญชนะไทยแบ่งตัวอักษร ၼႆၶႃႈ ออกเป็นสามหมู่ คือ ၼႆၶႃႈ ၼိုင်ႈ อักษรกลาง ၼႆၶႃႈၼေႃႈ၊ อักษรกลาง မီးၵဝ်ႈတူဝ် ได้แก่ ၼႆၶႃႈ กอไก่ ၼႆၶႃႈၼေႃႈ၊ กอไก่ จอจาน ฏอชฎา ฏอประตัก ดอเด็ก ၼႆၶႃႈ။ ဢၼ်ၼႆႉ တွင်ႈလိၼ်ႉၼေႃႈ တွင်ႈလႅၼ်ႈၸွမ်း မိူၼ်ၸိူင်ႉဝႃႈ ပႃးသဵင်ႁရႃႉ ဢိတ်းၼိုင်ႈ ၼႆၶႃႈၼေႃႈ။ ดอเด็ก ၼႆၶႃႈ၊ ดอเด็ก ตอเต่า ၼႆၶႃႈၼေႃႈ၊ ตอเต่า ၼႆၶႃႈ၊ บอใบไม้ ปอปลา ปอปลา อออ่าง ၼႆၶႃႈ။ ၶႃႈတေဝႃႈထႅင်ႈၵမ်းၼႆၶႃႈၼေႃႈ။ กอไก่ จอจาน တေႃးၶျတႃး၊ တေႃးပတၵ်ႉ၊ တေႃးတဵၵ်ႉ၊ တေႃးတဝ်ႈ၊ ပေႃးပႆမၢႆး၊ ပလေႃးပလႃး၊ ဢေႃးဢၢင်ႇ။ ဢၼ်ၼႆႉ ၵဝ်ႈတူဝ်ၼႆႉ တေပဵၼ်သဵင်ၵၢင်ၼႆၶႃႈၼေႃႈ။ တွင်းဝႆႉၶႃႈၼႃႈ၊ တေပဵၼ်သဵင်ၵၢင်ၶႃႈ။ ၵမ်းၼႆႉ မႃးထႅင်ႈ ပုၵ်ႈမၢႆ 2 ၼႆၶႃႈၼေႃႈ။ ပုၵ်ႈမၢႆ 2 ၼႆႉၵေႃႈ တေပဵၼ်ဢၵ်ႉသွၼ်သုင်၊ ဢမ်ႇၼၼ်ၵေႃႈ ႁွင်ႉဝႃႈ သဵင်သုင်ၼႆၶႃႈၼေႃႈ။ ဢၼ်ၼႆႉ မီးယူႇ 11 တူဝ်ၼႆၶႃႈၼေႃႈ။ ၶေႃၶႆႇ ၶေႃၶူတ်ႇ သေႃ ဢၼ်ၼႆႉႁွင်ႉဝႃႈ သေႃသိင်ႇ ၼႆၶႃႈၼေႃႈ။ သေႃသိင်ႇ ထေႃထၢၼ် ထေႃထုင် ၽေႃၽိုင်ႉ ၽေႃၽႃ သေႃသႃလႃး သေႃလိုဝ်းသီ သေႃသိူဝ် ႁေႃႁိပ်ႇ ၼႆၶႃႈၼေႃႈ။ ဢၼ်ၼႆႉပဵၼ်သဵင်သုင်ၶႃႈၼေႃႈ။ သဵင်သုင်ၼႆႉ ပေႃးတႅၵ်ႈတၢင်းလိၵ်ႈတႆးၵေႃႈ တေပဵၼ်သဵင် ၸိုင်ႇဝႃႈ ၶေႃ ပဵၼ်သဵင်ပဝ်ႇၼႆၶႃႈၼေႃႈ။ ၶေႃ ၶေႃၶႆႇၼႆႉ သဵင်ပဝ်ႇၶႃႈၼႃႈ။ ၶေႃၶူတ်ႇၵေႃႈ သဵင်ပဝ်ႇ ပဵၼ်သဵင်ပဝ်ႇမူတ်းၼႆၶႃႈၼေႃႈ။ ဢၼ်ပဵၼ်သဵင်သုင်ၼႆၶႃႈၼႃႈ။ ပေႃးၸိုင် သဵင်ၵၢင်ၼႆႉ ပဵၼ်သဵင်ယၵ်းၶိုၼ်ႈၼေႃႈ။ ၵေႃးၵႆႇၼႆၶႃႈၼႃႈ။ ၵေႃးၵႆႇ ၸေႃးၸၢၼ်း ၼႆၶႃႈၼႃႈၼေႃႈ။ တီႈဝႃႈၸိူင်ႉၼႆၶႃႈၼႃႈ။ ဢၼ်ၼႆႉတႄႉ သဵင်သုင်ၼႆႉတႄႉ ပဵၼ်သဵင်ပဝ်ႇၼႆၶႃႈ။ ဢေႃႈၶႃႈ တေဝႃႈထႅင်ႈၵမ်းၼိုင်ႈၼႆၶႃႈၼေႃႈ။ ၶေႃၶႆႇ ၶေႃၶူတ်ႇ သေႃသိင်ႇ ထေႃထၢၼ် ထေႃထုင် ၽေႃၽိုင်ႉ ၽေႃၽႃ သေႃသႃလႃး သေႃလိုဝ်းသီ သေႃသိူဝ် ႁေႃႁိပ်ႇ ၼႆၶႃႈ။ ၵမ်းၼႆႉ လူင်းမႃးတၢင်းတႂ်ႈၼႆႉ ပုၵ်ႈမၢႆ 3 ၼႆႉ သမ်ႉပဵၼ်သဵင်တႅမ်ႇၼႆၶႃႈၼေႃႈ။ တၢင်းထႆးၶဝ် တေတႅမ်ႈဝႆႉဝႃႈ ဢၵ်ႉသွၼ်တမ်ႇ မီး 24 တူဝ်ၼႆၶႃႈ။ လႆႈၵႄႇၼႆၶႃႈ။ ၶဝ်တႅမ်ႈဝႆႉၸိူင်ႉၼၼ်ၶႃႈၼေႃႈ။ တၢင်းထႆးၼႆႉ ပေႃးၶဝ်ႁွင်ႉ 20 ၼႆႉ ၶဝ်တေဝႃႈ 20 ၼႆၶႃႈၼေႃႈ။ ၽၢႆႇထႆးၶဝ်တေႁွင်ႉဝႃႈ 20 ၼႆၶႃႈ။ ၶဝ်တေဝႃႈ 20 ၼႆၶႃႈၼေႃႈ။ ၵူၺ်းၵႃႈဝႃႈ 20 ၵေႃႈ ၶဝ်ပွင်ႇၸႂ်ၶႃႈၼႃႈ၊ ပေႃးဝႃႈ 20 ၼႆၵေႃႈ ၵမ်ႈၼမ်တႄႉ ၶဝ်တေႁွင်ႉဝႃႈ 20 ၼႆၶႃႈၼေႃႈ။ ဢၼ်ၼႆႉ 24 တူဝ်ၼႆၶႃႈ။ ဢေႃႈၶႃႈ ၶဝ်တေၵႂႃႇဝႃႈၸွမ်းၵၼ်ၼႆၶႃႈၼေႃႈ။ ဢၼ်ၼႆႉပဵၼ်သဵင်တႅမ်ႇၼႆၶႃႈ။ ၶေႃးၶႂၢႆး ၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ တေပဵၼ်သဵင်ယၵ်းၶိုၼ်ႈၶႃႈၼႆႉ။ ဢေႃႈ ဢဝ်သဵင်တႆးဝႃႈၶႃႈၼေႃႈ။ ၶေႃးၶႂၢႆး ၶေႃးၶူၼ်း ၶေႃးရၶၢင်ႇ ငေႃးငူး သေႃးသၢင်ႇ သေႃးသူဝ်ႉ သေႃးၵသိူဝ်ႇ ယေႃးယိင် ၼႆၶႃႈၼေႃႈ။ ထေႃးမူၼ်းထူဝ်း ထေႃးပူႇထဝ်ႈ ၼႆၶႃႈ။ ထေႃးၼႃးမူၼ်းထူဝ်းၵေႃႈဝႃႈ ထေႃးပူႇထဝ်ႈ ၼႆၵေႃႈဝႃႈၶႃႈၼေႃႈ။ ထေႃးၼႃးမူၼ်းထူဝ်း ၼႆၵေႃႈဝႃႈ ထေႃးမူၼ်းထူဝ်း ၼႆၵေႃႈဝႃႈၶႃႈၼႃႈ။ ဝႃႈၼႆငၢႆႈၵေႃႈဝႃႈၼၼ်လႆႈယူႇၶႃႈ။ ထေႃးမူၼ်းထူဝ်း ထေႃးပူႇထဝ်ႈ ၼႆၶႃႈ။ ၼေႃးၼဵၼ်း ထေႃးထႁၢၼ် ၼႆၶႃႈၼေႃႈ။ ထေႃးထူင်း ၼေႃးၼူ ၽေႃးၽၢၼ်း ၾေႃးၾၼ်း ၽေႃးသမ်ၽဝ်း မေႃးမႃႉ ယေႃးယၵ်ႉ ရေႃးရိူဝ်း လေႃးလိင်း ဝေႃးဝႅၼ် လေႃးၸူႇလႃႇ ႁေႃးၼူၵ်ႉႁုၵ်ႉ ၼႆၶႃႈ။ ဢၼ်ၼႆႉပဵၼ်သဵင်တႅမ်ႇ ၼႆၶႃႈၼေႃႈ။ ႁဝ်းၶႃႈတေမီးလိုမ်းထႅင်ႈၵမ်းၼႆၶႃႈ။ ၶေႃးၶႂၢႆး ၶေႃးၶူၼ်း ၶေႃးရၶၢင်ႇ ငေႃးငူး သေႃးသၢင်ႇ သေႃးသူဝ်ႉ သေႃးၵသိူဝ်ႇ ယေႃးယိင် ထေႃးမူၼ်းထူဝ်း ထေႃးပူႇထဝ်ႈ ၼေႃးၼဵၼ်း ထေႃးထႁၢၼ် ထေႃးထူင်း ၼေႃးၼူ ၽေႃးၽၢၼ်း ၾေႃးၾၼ်း ၽေႃးသမ်ၽဝ်း မေႃးမႃႉ ယေႃးယၵ်ႉ ရေႃးရိူဝ်း လေႃးလိင်း ဝေႃးဝႅၼ် လေႃးၸူႇလႃႇ ႁေႃးၼူၵ်ႉႁုၵ်ႉ ၼႆၶႃႈ။ ဢၼ်ၼႆႉပဵၼ် သဵင်သုင် သဵင်ၵၢင် သဵင်တႅမ်ႇ ၼႆၶႃႈၼေႃႈ။ ထႆးၶဝ်တေမီးယူႇသၢမ်သဵင်ၸိူင်ႉၼႆၶႃႈ။ ဢေႃႈ ၵမ်းၼႆႉၶႃႈတေၵႂႃႇတႅမ်ႈတူၺ်း ၼႆၶႃႈၼေႃႈ။ တႅမ်ႈယဝ်ႉၵေႃႈဝႃႈ ၼႆၶႃႈၼေႃႈ၊ ႁႂ်ႈပေႃးတွင်း ၼႆၶႃႈၼႃႈ။ ပေႃးၶႃႈလႆႈ တူဝ်မႄႈလိၵ်ႈထႆး 44 တူဝ်တႄႉၵေႃႈ တေဢမ်ႇပေႃးယၢပ်ႇ ၼႆၶႃႈၼေႃႈ။ ႁဝ်းၶႃႈတႃႇတေမႃးႁဵၼ်း ဢၵ်ႉသွၼ်သၢမ်သဵင်မၼ်း ၼႆၶႃႈၼေႃႈ၊ တူဝ်မႄႈလိၵ်ႈသၢမ်သဵင်မၼ်းၵေႃႈ တေဢမ်ႇပေႃးယၢပ်ႇၵႃႈၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၵေႃႈ တေမႃးတႅမ်ႈ ၽိုၵ်းတႅမ်ႈတူၺ်း ၼႆၶႃႈၼေႃႈ။ ႁဝ်းၶႃႈတေတႅမ်ႈသဵင်ၵၢင်ဢွၼ်တၢင်းၶႃႈၼေႃႈ၊ သဵင်ၵၢင်ဢွၼ်တၢင်းၶႃႈ။ ဢၵ်ႉသွၼ်ၵၢင် ၼႆၶႃႈၼေႃႈ၊ ၶဝ်တႅမ်ႈဝႆႉၸိူင်ႉၼႆၼေႃႈ။ ษร ก ร อ ง กลาง อักษรกลาง မီး ၼေႃႈ ၵဝ်ႈတူဝ် ၼႆၶႃႈ။ อักษรกลาง မီးၵဝ်ႈတူဝ် ၼႆၶႃႈၼေႃႈ။ မီးတူဝ်ၼႆႉ ၸိူင်ႉၼႆၶႃႈ။ ก ไก่ จ จาน ต ชฎา ต ประตัก ၼႆၶႃႈ။ ด เด็ก ต เต่า ป ใบไม้ ป ปลา อ อ่าง ၼႆၶႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ၵဝ်ႈ မီးၵဝ်ႈတူဝ် ၼႆၶႃႈၼေႃႈ။ ဢၼ်ၼႆႉ ၵမ်းၼႆႉ တေၵႂႃႇတႅမ်ႈသဵင်သုင် ၼႆၶႃႈ ၵမ်းၼႆႉ။ อักษร တႅမ်ႈၽိတ်းၶႃႈၼေႃႈ၊ တႅမ်ႈၶိုၼ်းၼႃႇ။ อักษรสูง ၼႆၶႃႈ။ မီး 11 တူဝ် ၼႆၶႃႈၼေႃႈ၊ อักษรสูง ၼႆႉ 11 တူဝ်ၶႃႈ။ อักษรสูง မီး 11 တူဝ် ၼႆၶႃႈၼေႃႈ။ ข ไข่ ၼႆၶႃႈ၊ ข ไข่ ข ขวด ၼႆၶႃႈၼေႃႈ။ ฉ ชิง ฐ ฐาน ၼႆၶႃႈၼေႃႈ။ ถ ถุง ผ ผึ้ง ฝ ฝา ၼႆၶႃႈၼေႃႈ။ ฝ ฝา ศ ศาลา ษ ฤๅษี ษ ฤๅษี ၼႆၶႃႈၼေႃႈ။ ၶႃႈတေထၢႆႇၸမ်ၼႆၶႃႈၼေႃႈ၊ ၵူဝ်ဢမ်ႇႁၼ်တူဝ်ၼႆၶႃႈၼေႃႈ။ ษ ฤๅษี ယဝ်ႉၵေႃႈ ส เสือ ၼႆၶႃႈ။ ส เสือ ယဝ်ႉၵေႃႈ ห หีบ ၼႆၶႃႈၼေႃႈ။ ห หีบ ၶႃႈၵေႃႈ ဢမ်ႇပေႃးၶႅမ်ႉၶႃႈၼေႃႈ၊ တွင်ႈတႅမ်ႈၶႅမ်ႉၶႅမ်ႉဢႃႈ။ ห หีบ ၼႆၶႃႈၼႃႈ။ တေပဵၼ်ၸိူင်ႉၼႆၶႃႈၼေႃႈ။ ထႅဝ်ၼႆႉ ၵူတ်ႇတိၵ်းတိၵ်းၶႃႈၼႆႉ မၼ်းမီးဢၼ်တႅၵ်ႈမၼ်းၶႃႈၼေႃႈ။ ၼႆႉၵေႃႈ မီးယူႇ 11 တူဝ်ၼႆၶႃႈ။ ယဝ်ႉၵေႃႈ ဢၼ်ၵိုတ်းၸိူဝ်းၼၼ်ႉၵေႃႈ တင်းမူတ်းၵေႃႈ တေပဵၼ်သဵင်တႅမ်ႇမူတ်းမူတ်းၼႆၶႃႈၼေႃႈ။ ပေႃးၶႃႈလႆႈသဵင်ၵၢင်ႁေ သဵင်သုင်ႁေၼႆၵေႃႈ ဢၼ်ၵိုတ်းလိူဝ်ၸိူဝ်းၼၼ်ႉၵေႃႈ ပဵၼ်သဵင်တႅမ်ႇၶႃႈၼႃႇၼေႃႈ။ ဢေႃႈၶႃႈ ၶႃႈၵေႃႈ တေတႅမ်ႈၼႄယူႇၼႆၶႃႈၼေႃႈ၊ သဵင်တႅမ်ႇၶႃႈ။ ၶႃႈတေတႅမ်ႈၼႄၶႃႈၼေႃႈ၊ သဵင်တႅမ်ႇ อักษรแต้ม อักษรต่ำ ၼႆၶႃႈ။ ထႆးၶဝ်တေႁွင်ႉဝႃႈ อักษรต่ำ ၼႆၶႃႈၼေႃႈ။ อักษร ต ဢမ်ႇ တမ်ႈ ไม้เอก ต่ำ อักษรต่ำ มี 24 ตัว ၼႆၶႃႈၼေႃႈ။ မီး 24 တူဝ် ၵေႃႈပဵၼ် ค ควาย ၼႆၶႃႈ။ ค ควาย ค คน ฆ ระฆัง ง งู ช ช้าง ช โซ่ ช กระเชอ ၼႆၶႃႈ။ ช กระเชอ ယဝ်ႉၵေႃႈ ย หญิง ၼႆၶႃႈၼေႃႈ။ ย หญิง ท นามณโฑ ธ ผู้เฒ่า ၼႆၶႃႈ။ ผู้เฒ่า ယဝ်ႉၵေႃႈ น เณร น เณร ท ทหาร ธ ธง น หนู น หนู น หนู မႃးယဝ်ႉၵေႃႈ မႃးတူဝ်ၼႆႉၶႃႈ။ พ พาน ฟ ฟัน ႁေႃးသမ်ၽၢဝ်း ႁေႃးသမ်ၽၢဝ်း မေႃးမႃႉ ယေႃးယၵ်ႉ ရေႃးရိူဝ်း ရေႃးလိင်း ၼႆၶႃႈၼေႃႈ။ ရေႃးလိင်းၵေႃႈ တႅမ်ႈၶႅမ်ႉၶႅမ်ႉဢိတ်းၼိုင်ႈၼႆၶႃႈ။ တူဝ်တိင်ႇပေႃးၶႅမ်ႉၼႆၶႃႈၼေႃႈ။ ရေႃးလိင်း ရေႃးလိင်း ယဝ်ႉမႃး ဝေႃးဝႅၼ် ၼႆၶႃႈၼေႃႈ။ ဝေႃးဝႅၼ် ရေႃးၸူႇလႃႇ ႁေႃးၼူၵ်ႉႁုၵ်ႉ ၼႆၶႃႈ။ ဢၼ်ၼႆႉသမ်ႉပဵၼ်သဵင်တႅမ်ႈၼႆၶႃႈၼေႃႈ။ ဢၼ်ၶႃႈႁဝ်းတႅမ်ႈ ၶႃႈႁဝ်းတႅမ်ႈယဝ်ႉၵႂႃႇ မိူဝ်ႈၵႆႈၼႆႉၶႃႈၼႃႇ ၼၼ်ႉပဵၼ်သဵင်တႅမ်ႈၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၶႃႈ တေမႃးလဵပ်ႈႁဵၼ်းတူၺ်းၶိုၼ်းထႅင်ႈၵမ်းၼိုင်ႈၼႆၶႃႈ။ ႁဝ်းၶႃႈတေမႃးလိုမ်းထိုင်ထႅင်ႈၵမ်းၼိုင်ႈၼႆၶႃႈၼေႃႈ။ ဢၼ်ႁၼ်တၢင်းၼိူဝ်သုတ်းသုတ်းၼႆႉၵေႃႈ ပဵၼ်သဵင်ၵၢင် မီးၵဝ်ႈတူဝ်ၼႆၶႃႈၼေႃႈ။ ၵေႃးၵႆႇ ၸေႃးၸၢၼ်း တေႃးၶျတႃး တေႃးပတၢၵ်ႇ တေႃးတဵၵ်း တေႃးတဝ်ႇ ပေႃးပႆမႆး ပရေႃးပလႃး ဢေႃးဢၢင်ႇ ၼႆၶႃႈ။ ဢၼ်ၼႆႉပဵၼ်သဵင်ၵၢင်ၵဝ်ႈတူဝ်ၶႃႈၼေႃႈ။ ဢၼ်ၼႆႉသမ်ႉ ဢၼ်ႁၼ်ယူႇၼႆႉသမ်ႉ 11 တူဝ်ၼႆႉ ပဵၼ်ဢၵ်ႉသွၼ်သုင် 11 တူဝ်။ လႄႈၵေႃႈ တၢင်းတႆးၵေႃႈ တေဝႃႈ သဵင်သုင်ၼႆၶႃႈၼေႃႈ။ 11 တူဝ်ၵေႃႈ ပဵၼ် ၶေႃၶႆႇ ၶေႃၶူတ်ႇ ၶေႃၶႆႇ ၶေႃၶူတ်ႇ လႄႈၵေႃႈ သေႃသိင်ႇ ထေႃထၢၼ် ထေႃထုင် ၽေႃၽိုင်ႉ ၾေႃၽႃ သေႃသႃလႃႉ သေႃလိုဝ်းသီ သေႃသိူဝ် ႁေႃႁိပ်ႈ ၼႆၶႃႈ။ ဢၼ်တၢင်းတႂ်ႈသုတ်းသုတ်းၼႆႉၵေႃႈ တေပဵၼ်သဵင်တႅမ်ႈၼႆၶႃႈၼေႃႈ။ ၶေႃၶႂၢႆး ၶေႃၶူၼ်း ၶေႃရၶၢင် ငေႃးငူး ၶျေႃးၶျၢင်း သေႃသူဝ်ႉ သေႃၵသိူဝ် ယေႃးယိင် ထေႃမူၼ်းထူဝ်း ထေႃၽူႈထဝ်ႈ ၼေႃးၼဵၼ်း ထေႃထႁၢၼ် ထေႃထူင်း ၼေႃးၼူ ၽေႃးၽၢၼ်း ၾေႃးၾၼ်း။ ၾေႃးၾၼ်းၼႆႉ မၼ်းတေယၢဝ်း ယၢဝ်းၶိုၼ်ႈၼႆၶႃႈၼေႃႈ။ ၽေႃးတၢင်းတႆးၵေႃႈ တေပဵၼ်ၾႃႉၼႆၶႃႈၼႃႇ။ ၾေႃးၾၼ်းၼႆၶႃႈၼႃႇ။ ၾေႃးၾၼ်း ၽေႃးသမ်ၽၢဝ်း မေႃးမႃႉ ယေႃးယၵ်ႉ ရေႃးရိူဝ်း ရေႃးလိင်း ဝေႃးဝႅၼ် ရေႃးၸူႇလႃႇ ႁေႃးၼူၵ်ႉႁုၵ်ႉ ၼႆၶႃႈ။ ဢေႃႈၶႃႈ ဢၼ်ႁၼ်ၼႆႉၵေႃႈ တေပဵၼ်သဵင်ထႆးၶႃႈၼေႃႈ။ တေသဵင်ထႆး ပဵၼ်တူဝ်မႄႈလိၵ်ႈထႆး ၼႂ်း 44 တူဝ်ၼၼ်ႉ ယႅၵ်ႈဢွၵ်ႇပဵၼ်သၢမ်သဵင်ၼႆၶႃႈ။ ပေႃးတၢင်းထႆးၵေႃႈ တေႁွင်ႉဝႃႈ ဢၵ်ႉသွၼ်သၢမ်မူႇၼႆၶႃႈၼေႃႈ။ ဢေႃႈၶႃႈ မီးယူႇသၢမ်ၸုမ်းသၢမ်မူႇၼႆၶႃႈ။ ဢၼ်ၼႆႉၵေႃႈ ၶႃႈတေလႆႈလဵပ်ႈႁဵၼ်းသေလႄႈ တွင်းဝႆႉၼႆၶႃႈ။ တွၼ်ႈတႃႇတေႁဵၼ်းၵႂႃႇတၢင်းၼႃႈၼႆၶႃႈ။ ပေႃးဝႃႈၶႃႈဢမ်ႇလႆႈဝႆႉ သၢမ်မူႇသၢမ်ၸုမ်းၼႆႉၵေႃႈ တႃႇတေႁဵၼ်းၵႂႃႇတၢင်းၼႃႈၵေႃႈ တေဢမ်ႇလႆႈၼႆၶႃႈ တေဢမ်ႇပွင်ႇၸႂ်ၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ တေလႆႈလႆႈဝႆႉၼႆၶႃႈ။ ဢေႃႈ တေလႆႈလႆႈဝႆႉၼႆ တီႈလမ်ၼမ်လွင်ႈၵေႃႈ တေလႆႈလႆႈဝႆႉ တူဝ်မႄႈလိၵ်ႈထႆး 44 တူဝ်ၼႆၶႃႈၼေႃႈ။ ယဝ်ႉၵေႃႈ မႃးထႅင်ႈ သဵင်သုင် သဵင်ၵၢင် သဵင်တႅမ်ႈ ပေႃးယဝ်ႉၵေႃႈ တေမႃးထႅင်ႈ သရႃႇမၼ်းၼႆၶႃႈၼေႃႈ။ သရႃႇထႆး သရႃႇထႆးၼႆၶႃႈၼႃႇ။ သရႃႇတူဝ်ၼႆႉၶႃႈ တီႈၼႆႈၼႆႉၶႃႈ သရႃႇထႆးမီး 32 သဵင်ၼႆၶႃႈၼေႃႈ။ ဢၼ်ၼႆႉၶႃႈ သရႃႇဢႃ သရႃႇဢႃး သရႃႇဢီႇ သရႃႇဢီး သရႃႇဢေႇ သရႃႇဢေး ၸိူဝ်းၼႆႉၶႃႈၼေႃႈ။ သရႃႇဢိုဝ် သရႃႇဢိုဝ်း ၸိူဝ်းၼႆႉၶႃႈ။ ဢၼ်ၼႆႉၵေႃႈ တေလႆႈလႆႈဝႆႉၼႆၶႃႈၼေႃႈ။ တေလႆႈလႆႈဢုပ်ႇသူပ်းဝႆႉၼႆၶႃႈ။ ဢၼ်ၼႆႉၵေႃႈ ပေႃးပဵၼ်တၢင်းတႆးၵေႃႈ တေမီး ဢ ဢႃ ဢီ ဢီ ဢူ ဢူ ဢေ ဢေ ဢေႃ ဢိုဝ် ဢိူဝ် မႃးၼႆၶႃႈၼႃႇ။ တေပဵၼ်ၸိူင်ႉၼၼ်ၶႃႈ။ ဢၼ်ၼႆႉၵေႃႈ မီးမိူၼ်ၵၼ်ၶႃႈ။ သဵင်ထႆး လိၵ်ႈထႆး ၽႃႇသႃႇထႆးၵေႃႈ မီးမိူၼ်ၵၼ်ၼႆၶႃႈၼေႃႈ။ လိၵ်ႈထႆးၵေႃႈ မီးမိူၼ်ၵၼ်ၶႃႈ။ ယဝ်ႉၵေႃႈ တေလႆႈဝႆႉ သရႃႇမၼ်းၼႆၶႃႈၼေႃႈ။ ပေႃးလႆႈသရႃႇယဝ်ႉၵေႃႈ တေလႆႈဝႆႉ ဢၼ်တေလႆႈဝႆႉထႅင်ႈ ဢၼ်ၼႆႉပဵၼ် ဝၼ်ႇၼယုၵ်ႉၼႆၶႃႈ။ ဝၼ်ႇၼယုၵ်ႉၵေႃႈ ပေႃးတၢင်းတႆးၵေႃႈ တေႁွင်ႉဝႃႈ သဵင် တူၼ်းသဵင်ၼႆၶႃႈၼေႃႈ။ တူၼ်းသဵင် ႁူၵ်းသဵင် တူၼ်းသဵင်ၼႆၶႃႈၼႃႇ။ ပေႃးတိၵ်ႈတႆးၶႃႈလႄႈ တူၼ်းသဵင်ၵေႃႈ တေမီး ပဝ်ႇ ယၵ်း ယၵ်း ၸမ်ႈ ၸမ်ႈၼႃႈ ၸမ်ႈတႂ်ႈ ယၵ်းၶိုၼ်ႈၼႆၶႃႈၼေႃႈ။ တၢင်းထႆးၵေႃႈ တေမီးဝႃႈ ဢဵၵ်ႇ ထူဝ်း တရီး ၸတဝႃး ၼႆၶႃႈဢေႃႈ။ ဢၼ်ၼႆႉ ၶႃႈတေၸင်ႇၵွႆႈမႃးႁဵၼ်းၵၼ်ထႅင်ႈၼႆၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈတေမႃးႁဵၼ်း ၶလိပ်ႉတၢင်းၼႃႈၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေပေႃးဝႆႉ ၵၢၼ်ႁဵၼ်းၵၢၼ်သွၼ်ႁဝ်းၶႃႈ တီႈၼႆႈၵွၼ်ႇၼႆၶႃႈၼေႃႈ။ ပေႃးဝႃႈ ၶလိပ်ႉဝီႇတီႇဢူဝ်ႇတၢင်းၼႃႈမႃးၼႆၵေႃႈ ၶႃႈတေမႃးသွၼ်ၵေႃႈ တေပဵၼ် သရႃႇမၼ်းၼႆၶႃႈၼေႃႈ။ တေပဵၼ်သရႃႇၼႆၶႃႈ။ ၶႃႈတေမႃးႁဵၼ်း လဵပ်ႈႁဵၼ်းတူၺ်း သရႃႇ သဵင်ထႆးၼႆၶႃႈၼေႃႈ။ သရႃႇမၼ်းၼႆၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ယိၼ်းလီယိၼ်းၸူမ်း ၵူႈၵေႃႉၵေႃႉၼႆၶႃႈၼေႃႈ တီႈၽူႈတိတ်းတၢမ်း ၶျွင်ႈယူႇထုပ်ႉၶႃႈႁဝ်း မူတ်းတင်းသဵင်ႈၶႃႈၼေႃႈ။ လႆႈတိတ်းတၢမ်းၵေႃႈယဝ်ႉ ဢမ်ႇတိတ်းတၢမ်းၵေႃႈယဝ်ႉၶႃႈၼေႃႈ။ ပေႃးဝႃႈ ဢၼ်တီႈလႆႈၶဝ်ႈမႃးႁဵၼ်းၼႂ်းႁွင်ႈတီႈၶျွင်ႈယူႇထုပ်ႉၶႃႈႁဝ်းၼႆႉၼႆၵေႃႈ ယိၼ်းလီယိၼ်းၸူမ်းၵူႈၵေႃႉၶႃႈၼေႃႈ။ ႁႂ်ႈၸူဝ်းႁူႉၸူဝ်းမေႃၼႆၵေႃႈ ႁဝ်းၶႃႈသိုပ်ႇၶတ်းၸႂ်ႁဵၼ်းဢဝ်ၵႂႃႇၼႆၶႃႈၼေႃႈ။ မၼ်းၵေႃႈငၢႆႈယူႇၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈၶတ်းၸႂ်ႁဵၼ်းၼႆၶႃႈၼေႃႈ။ ၵေႃႈ ၵူၺ်းၵႃႈဝႃႈ မိူဝ်ႈတႄႇပၸႃႉမၼ်းတႄႉၵေႃႈ ႁဝ်းၶႃႈႁဵၼ်းသင်ၵေႃႈ မၼ်းၵေႃႈတေယၢပ်ႇယူႇဢိတ်းဢိတ်းၼိုင်ႈၼႆၶႃႈၼေႃႈ။ ၵူၺ်းၵႃႈ ပေႃးဝႃႈႁဝ်းၶတ်းၸႂ်ၵေႃႈ ဝၼ်းၼိုင်ႈၵေႃႈတေလႆႈယူႇၼႆၶႃႈ။ တွၼ်ႈတႃႇဝၼ်းၼႆႉၼႆႉၵေႃႈ ႁဝ်းၶႃႈတေၵိုတ်းလိုဝ်ႈဝႆႉ လၢႆးၵၢၼ်ႁဵၼ်းလိၵ်ႈထႆးႁဝ်းၶႃႈဝႆႉတီႈၼႆႈၵွၼ်ႇၼႆၶႃႈၼေႃႈ။ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈမႂ်ႇၼႆၶႃႈ။ ၶႅၼ်းတေႃႈပႂ်ႉပၼ်ဢဵၼ်ပၼ်ႁႅင်း ယႃႇလိုမ်းၵူတ်းလၢႆႉ ၵူတ်းသျႄး ယဝ်ႉၵေႃႈၵူတ်းတိတ်းတၢမ်း ယဝ်ႉၵေႃႈၵူတ်းပၼ်ႁႅင်းၸႂ်သေၵမ်းၶႃႈၼေႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈ ႁဵၼ်းၵႂႃႇယဝ်ႉ တီႈလႂ်တီႈဢမ်ႇပွင်ႇၸႂ်ၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ တီႈတႂ်ႈၶလိပ်ႉဝီႇတီႇဢူဝ်ႇၶႃႈၼႆႉၶႃႈၼႃႇ ပၼ်တၢင်းႁၼ်ထိုင်မႃးလႆႈၼႆၶႃႈဢေႃႈ။ တႅမ်ႈလိၵ်ႈတႆးမႃးလႆႈၼႆၶႃႈဢေႃႈ။ ၶႃႈႁဝ်းၸႂ်ႉဝႆႉၾွၼ်ႉပၢင်လူင်ၼႆၶႃႈၼေႃႈ။ တႅမ်ႈလိၵ်ႈတႆးမႃးလႆႈယူႇၼႆၶႃႈ။ တႅမ်ႈထၢမ်ၶဝ်ႈမႃးလႆႈၼႆၶႃႈၼေႃႈ ဝႃႈ တူဝ်ၼႆႉမၼ်းၽႂ်းၶႃႈ ၵမ်ႈပွင်ႇၸႂ်ၶႃႈ တႅမ်ႈတူဝ်ယႂ်ႇဢိတ်းၼိုင်ႈ တႅမ်ႈပီႇဢိတ်းၼိုင်ႈ ၸိူင်ႉႁိုဝ်ၸိူင်ႉႁႃ တေလႆႈမီးၸိူင်ႉႁိုဝ်ၼႆၵေႃႈ တႅမ်ႈၶဝ်ႈမႃးပၼ်တၢင်းႁၼ်ထိုင်လႆႈၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇမိူဝ်ႈၼႆႉၵေႃႈ ယိၼ်းလီယိၼ်းၸူမ်းၶႃႈၼေႃႈ ၵူႈၵေႃႉၶႃႈၼေႃႈ တီႈၶဝ်ႈမႃးလဵပ်ႈႁဵၼ်းႁူႉၸွမ်းၵၼ်တီႈၶျွင်ႈ ယူႇထုပ်ႉၶႃႈ သၵူဝ်းဢိၼ်ႇဢွၼ်ႇလၢႆး ဢမ်ႇၼၼ်ၵေႃႈ တၢင်းတႆးၵေႃႈ မီးၸိုဝ်ႈဝႃႈ ႁွင်ႈႁဵၼ်းႁူႉၼိူဝ်ဢွၼ်ႇလၢႆးၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈ မႂ်ႇသုင်ၶႃႈ။